ဢၢႆႈၼုမ်ႇတိၼ်လၢႆ။ မိူဝ်ႈၵွၼ်ႇဢွၼ်ပူၼ်ႉမႃး မီးမူႇဝၢၼ်ႈတီႈၼိုင်ႈ ဢၼ်ၵႆၵၼ်တင်းဝဵင်းလူင်ၼၼ်ႉ တႄႉတႄႉဝႃႈဝႃႈ။ လွင်ႈၶိုၼ်ႈယႂ်ႇၵေႃႈ ပႆႇမီးသင်လႄႈ ၸိူဝ်းၶဝ်ၸႂ်ႉၸၢတ်ႈပၢၼ် မိူၼ်ၵူၼ်းပႃႇထိူၼ်ႇပႃႇၶိူဝ်းၼၼ်ႉၼႃႇၼေႃႈ။ ၶႅပ်းတိၼ်ဢၼ်ဝႃႈၼၼ်ႉၵေႃႈ ဢမ်ႇတွၼ်ႉယၢမ်ႈႁၼ်ယၢမ်ႈငိၼ်းၸိုဝ်ႈမၼ်းသေပွၵ်ႈၵွၼ်ႇလႃႈ။ တေႃႈတႄႉ မီးၶူဝ်းၼုင်ႈမႆႈဢွၼ်ႇဢိတ်းဢွတ်းၵူၺ်း။ ထိုင်မႃးၼင်ႇဝၼ်းၼိုင်ႈ ဝၢၼ်ႈဢွၼ်ႇၶဝ်ၼၼ်ႉ ႁမ်ႉမီးၵႃႇလႁွတ်ႈၵူၼ်းဝႃႈ ၵူၼ်းတၢႆၼႆႉ ၼပ်ႉပေႃးဢမ်ႇလႆႈတႄႉလူင် ၵႂႃႇၽင်ၵေႃႉၼၼ်ႉယဝ်ႉသေမႃး ၵေႃႉၼႆႉႁမ်ႉပေႃးတၢႆထႅင်ႈ ႁဵတ်းၼႆယူႇၶိူဝ်းၶိူဝ်း။ ၸိူဝ်းဢၼ်တိုၵ်ႉၵိုတ်းၼၼ်ႉၵေႃႈ ပေႃးဢွၼ်ၵၼ်ၵူဝ်လူင်ဝႆႉယဝ်ႉ။ ၶဝ်ၸိူဝ်းဢၼ်တိုၵ်ႉၵိုတ်းယူႇၼၼ်ႉၵေႃႈ ဢွၼ်ၵၼ်ၸူဝ်းၵၼ်ပၢႆႈ ၵွပ်ႈဢမ်ႇၶၢမ်ႇလႆႈယေႃးၵႃႇၼၼ်ႉသေ ၽၢတ်ႇဢွၵ်ႇဝၢၼ်ႈၶဝ်ၵႂႃႇ ၵေႃႉႁူးၵေႃႉတၢင်းယဝ်ႉ။ ၶဝ်ပၢႆႈၵႂႃႇလူၺ်ႈဢမ်ႇႁူႉဝႃႈတေၵႂႃႇတီႈလႂ် ၶဝ်ၵူၺ်းႁူႉဝႃႈပၢႆႈၵႃႇလၼၼ်ႉၵူၺ်း။ ၸၢႆးၼုမ်ႇၵေႃႉၼႆႉၵေႃႈ ပၢႆႈၸိူင်ႉၼင်ႇပိူၼ်ႈၼင်ႇၵဝ်ႇ ၵူၺ်းၵႃႈမၼ်းၵေႃႈပႆတၢင်းမႃးပဵၼ်လၢႆလၢႆဝၼ်း တွင်ႉမႆႈၵေႃႈတွင်ႉမႆႈသႆႈလိူတ်ႇမႃးယဝ်ႉ။ လိူၵ်ႈဢမ်ႇလႄႇ ၸၢႆးၼုမ်ႇၵေႃႉၼႆႉတႄႉ သမ်ႉၵၢမ်ႇလီဝႆႉ။ မၼ်းမႃးၺႃးသႂ်ႇမူႇဝၢၼ်ႈထႅင်ႈတီႈၼိုင်ႈ မၼ်းၸၢႆးဢၢမ်းတႄႉဢၢမ်းဝႃႈ ဢူဝ်း ၼႂ်းၶူင်းၵၢင်လူင်ၼႆႉ ၶႃႈထၢင်ႇဝႃႈတေဢမ်ႇမီးဝၢၼ်ႈၵူၼ်းယူႇထႅင်ႈယဝ်ႉၼႃ။ မၼ်းႁိုဝ်ၸႂ်ႈၸိူင်ႉၼၼ် တူၺ်းလူး မူႇဝၢၼ်ႈၶဝ်ၼႆႉ တၢင်းၶိုၼ်ႈယႂ်ႇသေ ၵူၼ်းဝၢၼ်ႈၶဝ်ၵေႃႈယူႇမူတ်းသႂ်လီၼႃႇ လွင်ႈၼုင်ႈမႆၵေႃႈၶႅမ်ႉလႅပ်ႈတႄႉတႄႉ ပိူင်ႈၵၼ်တင်းဝၢၼ်ႈႁဝ်းၼႃႇလူင်။ ၸၢႆးၼုမ်ႇပႆမႃးတင်းဝၼ်းယဝ်ႉ တွင်ႉမႆႈၵေႃႈတွင်ႉမႆႈၼႃႇ မၼ်းလႆႈဢၢႆၶဝ်ႈၽၵ်းသေ ပႆၵႂႃႇၸွမ်းဢၢႆၶဝ်ႈၽၵ်းၼၼ်ႉ။ ၽိူဝ်ႇၵႂႃႇထိုင်ၼႃႈလၢၼ်ႉလုင်းမူၼ်း လုင်းမူၼ်းၸင်ႇထၢမ်မၼ်းဝႃႈ ဝႃႈႁိုဝ်ဢၢႆႈၼုမ်ႇ ၵဝ်တူၺ်းမႂ်းၼႆႉတႄႉ မိူၼ်ဢၢပ်ႈတွင်ႉမႆႈၶဝ်ႈဝႆႉ ၵူၺ်းမႂ်းဢမ်ႇဢၢပ်ႈမီးငိုၼ်း တႃႇၸၢႆႇၵႃႈၶဝ်ႈၽၵ်းၵဝ်လႆႈ။ ၸၢႆးၼုမ်ႇၵေႃႈဝႃႈ ၸႂ်ႈယဝ်ႉၶႃႈပေႃႈလုင်း ၶႃႈတွင်ႉမႆႈၶဝ်ႈ ၶႃႈဢွၵ်ႇတၢင်းမႃးလၢႆဝၼ်းယဝ်ႉလႄႈ ပႆႇလႆႈၵိၼ်သင်ၶႃႈ။ ၶႃႈယွၼ်းၵိၼ်ၶဝ်ႈပေႃႈလုင်းႁဝ်းသေ တႃႇၼိုင်ႈၸွင်ႇလႆႈၶႃႈ ဢမ်ႇၼၼ် ႁႂ်ႈၶႃႈႁဵတ်းၵၢၼ်လႅၵ်ႈၵိၼ်ၶဝ်ႈၵေႃႈလႆႈယူႇၶႃႈ။ ဢိူဝ်ႈ လီယဝ်ႉ ပေႃးၼၼ်ၵေႃႈ တၢင်းၵဝ်ပႆႇလႆႈလၢင်ႉဝၢၼ်ႇႁေ မႂ်းၵႂႃႇလၢင်ႉဝၢၼ်ႇၽၢႆႇလင်လၢၼ်ႉၵဝ်ၼၼ်ႉလႄႈ ပေႃးယဝ်ႉၵေႃႈမႃးၵိၼ်ၶဝ်ႈၼႃ။ ဢေႃႈ ဢေႃႈ ၼႆသေ ၵႂႃႇလၢင်ႉဝၢၼ်ႇယဝ်ႉဝႃႈမၼ်းတႄႉ။ မိူဝ်ႈၽွင်းမၼ်းၼင်ႈလၢင်ႉဝၢၼ်ႇယူႇၼၼ်ႉ ၶႅၵ်ႇႁမ်ႉမႃးၼမ်ၼႃႇဝၼ်းၼၼ်ႉ။ ဢၼ်ပဵၼ်လုင်းမူၼ်းႁဵတ်းၶဝ်ႈၽၵ်းၼၼ်ႉၵေႃႈ ဢမ်ႇၶႂ်ႈၶိုတ်းၶႅၵ်ႇယဝ်ႉၼႃႇ။ ၸၢႆးၼုမ်ႇႁၼ်လုင်းမူၼ်းႁိပ်ႈႁိပ်ႈၼႅတ်ႈၼႅတ်ႈလူင်ဝႆႉလူး မၼ်းၵေႃႈၼႅတ်ႈလၢင်ႉဝၢၼ်ႇႁႂ်ႈၸဵဝ်းယဝ်ႉဝႆးဝႆး။ ၽိူဝ်ႇမၼ်းလၢင်ႉဝၢၼ်ႇယဝ်ႉၵေႃႈ ၼႅတ်ႈမႃးလၢတ်ႈတီႈလုင်းမူၼ်းသေဝႃႈ ပေႃႈလုင်း ႁႂ်ႈၶႃႈၸွႆႈတေႃႉဝၢၼ်ႇၶဝ်ႈဝၢၼ်ႇၽၵ်း ၵႂႃႇတမ်းပၼ်ၶႅၵ်ႇၵေႃႈလႆႈယူႇၶႃႈၼႃ။ လုင်းမူၼ်းဝႃႈ မႂ်းတမ်းပႆႇလႆႈၵိၼ်ၶဝ်ႈႁိုဝ်လႃႇ။ ဢေႃႈ ဢမ်ႇပဵၼ်သင်ၶႃႈ ႁႂ်ႈၶႃႈၸွႆႈပေႃႈလုင်းႁဝ်းၵွၼ်ႇၵေႃႈလႆႈၶႃႈလူး။ ၸၢႆးၼုမ်ႇဢဝ်ဝၢၼ်ႇၶဝ်ႈဝၢၼ်ႇၽၵ်း ၵႂႃႇတမ်းပၼ်ၶႅၵ်ႇ ၸိူဝ်းလႆႈၼင်ႈပႂ်ႉဝႆႉယူႇတၢင်းႁိုင်ၼၼ်ႉယဝ်ႉ။ ၸၢႆးၼုမ်ႇၼႆႉ ႁမ်ႉမေႃလၢတ်ႈမေႃၸႃ သဵင်ဢူၼ်ႈသဵင်ဢွၼ်ႇ မေႃယွမ်းၽိတ်းၵူမ်ႈၼွမ်းတေႃႇၶႅၵ်ႇဝႆႉၼင်ႇၵဝ်ႇလူး။ လႆႈဝႃႈမၼ်းပဵၼ်ၵူၼ်းလၵ်းလႅမ်ယူႇၵေႃႉၼိုင်ႈ။ ၶႃလုင်းမူၼ်းၸွႆႈၵၼ်တေႃႉဝၢၼ်ႇတေႃႇပေႃးပိၵ်ႉလၢၼ်ႉယဝ်ႉ။ ၸၢႆးၼုမ်ႇၸင်ႇလႆႈမႃးၼင်ႈၵိၼ်ၶဝ်ႈၵိၼ်ၼမ်ႉယဝ်ႉလီငၢမ်းႁေ လုင်းမူၼ်းၵေႃႈမႃးၼင်ႈဢုပ်ႇမၼ်းယဝ်ႉ။ ဢိူဝ်ႈ ၵဝ်တူၺ်းမႂ်းႁဵတ်းၵၢၼ်ၼႆႉ တႅတ်ႈၼႅတ်ႈလႅတ်းဝႆႉၵေႃႉၼိုင်ႈယူႇ။ ၵူၺ်းၼႃႇ မႂ်းၼႆႉ တိၼ်မိုဝ်းၵေႃႈလီ တိုၵ်ႉၼုမ်ႇတိုၵ်ႉၵမ်ယူႇ ႁဵတ်းသင်သမ်ႉလႆႈမႃးယွၼ်းၵိၼ်ပိူၼ်ႈၸိူင်ႉၼႆလႃႇ။ ၶႃႈပဵၼ်ၵူၼ်းတၢင်ႇတီႈတၢင်ႇလႅၼ်ဢေႃႈ။ ၶႃႈပၢႆႈၵႃႇလၵိၼ်ၵူၼ်းတၢင်းဝၢၼ်ႈႁဝ်းၼၼ်ႉမႃးလႄႈ ၶႃႈၵေႃႈဢမ်ႇလႆႈမီးငိုၼ်းၸပ်းတူဝ်မႃးသေဢိတ်းၶႃႈ။ ၵွပ်ႈၼၼ်လႄႈ ၶႃႈၸင်ႇလႆႈမႃးယွၼ်းၵိၼ်ဢေႃႈ။ လုင်းမူၼ်းၵေႃႈၸင်ႇၶိုၼ်းထၢမ်ဝႃႈ ပေႃးၼၼ် ပွင်ႇဝႃႈမႂ်းဢမ်ႇပႆႇမီးတီႈၵႂႃႇၸွင်ႇၸႂ်ႈ၊ ၸွင်ႇမႂ်းတေၶႂ်ႈမႃးႁဵတ်းၵၢၼ်ၸွမ်းၵဝ်ၼႄႇ။ ဢေႃႈ လီၶႃႈဢေႃႈ ပေႃႈလုင်း။ ဢိူဝ်ႈ ၵူၺ်းၼႃႇ ၵဝ်ဢမ်ႇပေႃးမီးၵႃႈႁႅင်းတႃႇပၼ်မႂ်းလႆႈၼမ်ၵူၺ်းဢိူဝ်ႈ။ ၵဝ်တေလဵင်ႉၶဝ်ႈမႂ်းဝၼ်းသၢမ်တႃႇလႄႈ တီႈယူႇတီႈၼွၼ်းယဝ်ႉၵေႃႈ ငိုၼ်းၵႃႈႁႅင်းၼိုင်ႈဝၼ်းၼိုင်ႈပႄးၵူၺ်း။ ၸွင်ႇမႂ်းတေၽွမ်ႉႁႃႉ။ ၽွမ်ႉဢေႃႈ။ မွၵ်ႈၼႆႉၵေႃႈ ပေႃႈလုင်းမီးမႅတ်ႉတႃႇတေႃႇၶႃႈၼမ်ပေႃးယဝ်ႉၶႃႈ။ ဢိူဝ်ႈ လီယဝ်ႉ ၵႂႃႇဢၢပ်ႇၼမ်ႉၼွၼ်းလိုဝ်ႈႁိူဝ်ႉမႂ်းသေလႄႈၼႃႈ။ ၵၢင်ၼႂ်မိူင်းပၢင်ႇသႂ်မႃး ၸၢႆးၼုမ်ႇၶႃလုင်းမူၼ်းၵေႃႈ လုၵ်ႉႁဵတ်းၵၢၼ်ၶႃႈ။ ၽွင်းၼင်ႇၼၼ် ၸၢႆးၼုမ်ႇၽၢင်ႉသတိတူၺ်းၶႅၵ်ႇၸိူဝ်းဢၼ်မႃးၵိၼ်ၶဝ်ႈတီႈလၢၼ်ႉၶဝ်လႄႈ ပဵၼ်သင်ၶဝ်ပူၵ်ႉႁေႃႇတိၼ်ၶဝ်ဝႆႉၵူႈၵေႃႉလႃႇၼႆ ဝူၼ်ႉယူႇႁင်းၵူၺ်းမၼ်းႁဵတ်းၼၼ်။ ၵွပ်ႈမၼ်းဝူၼ်ႉပဵၼ်ဢၼ်ၶမ်ၸႂ်မၼ်းလႄႈ မၼ်းၸင်ႇလႆႈၵႂႃႇထၢမ်တူၺ်းတီႈလုင်းမူၼ်းယဝ်ႉ။ ပေႃႈလုင်းၶႃႈ ႁဵတ်းသင်လႄႈ ၶႅၵ်ႇၸိူဝ်းမႃးၵိၼ်ၶဝ်ႈၼႂ်းလၢၼ်ႉႁဝ်းၼႆႉ ၶဝ်ပူၵ်ႉႁေႃႇတိၼ်ၶဝ်ဝႆႉၵူႈၵေႃႉၶႃႈလႃႇ။ ဢေႃႈ ဢၼ်ၼၼ်ႉပိူၼ်ႈႁွင်ႉဝႃႈၶႅပ်းတိၼ်ဝႃႈ။ ပေႃးတိုဝ်းၶႅပ်းတိၼ်ၼႆ ၵႂႃႇလႂ်မႃးလႂ်ၵေႃႈ တိၼ်ႁဝ်းတေဢမ်ႇႁၢင်ႈဝူၺ်ႇ ၵူၺ်းဢမ်ႇၵႃး ၼၢမ်ၵေႃႈတေဢမ်ႇၸၢင်ႈၸူၵ်ႉၸၢင်ႈတမ်ႁဝ်းၼၼ်ႉၼႃႇ။ ဢူဝ်း လီတႄႉယဝ်ႉ ၶႃႈၵေႃႈပေႃးၶႂ်ႈလႆႈၶႅပ်းတိၼ်တိုဝ်းၽွင်ႈယဝ်ႉၶႃႈၼႆႉ။ ၶႅပ်းတိၼ်ၼႆႉ ၸွင်ႇမၼ်းၵႃႈၶႃႈႁႃႉ ပေႃႈလုင်း။ ပေႃးၸႃႉၵႃႈပေႃးပေႃးၵူၺ်းတႄႉ ၼိုင်ႈၵူႈၼိုင်ႈၶၼ်ဝႃႈ။ ဝႃႈ ပေႃးၼၼ် ပွင်ႇဝႃႈ ၶႃႈႁဵတ်းၵၢၼ်လႆႈ 10 ဝၼ်းၵေႃႈ ၶႃႈပေႃးသိုဝ်ႉၶႅပ်းၵိၼ်လႆႈယဝ်ႉၼႃႇၼေႃႈ။ ၶႃႈဢုပ်ႇၵၼ်ယဝ်ႉ သိုပ်ႇႁဵတ်းၵၢၼ်ၶႃႈၵႂႃႇထႅင်ႈ။ ဝၼ်းၼၼ်ႉၵူၺ်းၼင်ႇၵဝ်ႇ မၼ်းလႆႈႁၼ်ၶႅၵ်ႇၵမ်ႈၽွင်ႈ ၸိူဝ်းတိုၵ်ႉၼင်ႈပႂ်ႉၶဝ်ႈၽၵ်းယူႇၼၼ်ႉ ဢွၼ်ၵၼ်ၵူမ်ႈၼႃႈတူၺ်းၼိူဝ်မၢင်ၸေႈဢၼ်ၼႃၼႃၼၼ်ႉယူႇ။ ၼၼ်ႉၵေႃႈ ဢမ်ႇယၢမ်ႈႁၼ်မႃးသေပွၵ်ႈၼႃႇၼေႃႈ။ မၼ်းဢမ်ႇႁူႉဝႃႈ ပိူၼ်ႈႁဵတ်းသင် ပိူၼ်ႈတူၺ်းသင်ၼႆ မၼ်းၵေႃႈႁမ်ႉၶႂ်ႈႁူႉ။ မၼ်းၸင်ႇလႆႈၵႂႃႇထၢမ်တူၺ်းလုင်းမူၼ်းထႅင်ႈ။ ပေႃႈလုင်းၶႃႈ ၶႅၵ်ႇၸိူဝ်းၼင်ႈပႂ်ႉၶဝ်ႈၽၵ်းႁဝ်းယူႇၼၼ်ႉ ၶဝ်ၵူမ်ႈတူၺ်းသင်ယူႇၼိူဝ်မၢင်ၸေႈၼႃၼႃၼၼ်ႉၶႃႈလႃႇ။ ဢေႃႈ ဢၼ်ၼၼ်ႉၶဝ်ႁွင်ႉဝႃႈ ပပ်ႉလိၵ်ႈဝႃႈ။ မၼ်းမီးလွင်ႈလီသူၼ်ၸႂ်လႄႈ လီၶဝ်ႈၸႂ်တင်းၼမ်ဢိူဝ်ႈ။ ပေႃးလႆႈဢၢၼ်ႇပပ်ႉလိၵ်ႈၼႆႉ မၼ်းမိူၼ်ၸိူင်ႉႁဝ်းလႆႈၼင်ႈႁေထွမ်ႇပိူၼ်ႈဢုပ်ႇၵၼ်ၼၼ်ႉၼႃႇ။ ဢူဝ်း ထိုင်တၢၼ်ႇၼၼ်ႉၵွၼ်ႇၶႃႈႁႃႉ၊ ၶႃႈပေႃးၶႂ်ႈမေႃဢၢၼ်ႇလိၵ်ႈၸိူင်ႉၶဝ်ယဝ်ႉၶႃႈ။ ဢူဝ်း ယၢပ်ႇၼႃႇလေႃႇဢၢႆႈ၊ သွၼ်လိၵ်ႈဢၼ်ဝႃႈၼႆႉ ဢမ်ႇငၢႆႈငၢႆႈၵူၺ်း မႂ်းၶႂ်ႈႁူႉ။ တေႃႈၼင်ႇၵဝ်ၼႆႉ သွၼ်မႃးၸဵမ်လဵၵ်ႉ ၵဝ်မေႃဢဝ်လၢႆၶေႃႈၵူၺ်း။ ၸၢႆးၼုမ်ႇယုမ်ႉသေလၢတ်ႈဝႃႈ ၶႂ်ႈဝႃႈၼႆႉ ပေႃႈလုင်းမေႃလိၵ်ႈယူႇၶႃႈၼေႃႈ။ ပေႃးၼၼ် သွၼ်မႅင်ႇၶႃႈၽွင်ႈၸွင်ႇလႆႈၶႃႈ။ ထိုင်ၵၢင်ဝၼ်းတူၵ်းမႃး ပိၵ်ႉလၢၼ်ႉယဝ်ႉ ယႃႇလီငၢမ်းယဝ်ႉ။ ၸၢႆးၼုမ်ႇၵေႃႈ ၶႂ်ႈမေႃၼႆၼႃႇၼေႃႈ၊ ႁႂ်ႈလုင်းမူၼ်းသွၼ်လိၵ်ႈပၼ်မၼ်းယူႇတိၵ်းတိၵ်းယဝ်ႉဝႃႈ။ လုင်းမူၼ်းပေႃးလႆႈဝႃႈ ဢိူဝ်ႈ သွၼ်ပၼ်ၵေႃႈလႆႈယူႇ၊ ၵဝ်တေသွၼ်ပၼ်ၼင်ႇၵဝ်မေႃၼၼ်ႉၵူၺ်း။ ၸၢႆးၼုမ်ႇၼၼ်ႉတႄႉ ၸူမ်းဝႆႉၼႂ်းၸႂ်မၼ်းယူႇၼၼ်ႉယဝ်ႉ။ လုင်းမူၼ်းၵေႃႈ ဢဝ်မႆႉသေ တႅမ်ႈၼိူဝ်မၼ်းၼိူဝ်လိၼ်ၵူၺ်း။ ယွၼ်ႉဢမ်ႇၸႂ်ႈႁူင်းႁဵၼ်းလူး ဢမ်ႇမီးမႆႉပႅၼ်ႈလမ် ဢမ်ႇမီးပပ်ႉလိၵ်ႈသင်လူင်။ ထႅင်ႈလွင်ႈၵေႃႈ လုင်းမူၼ်းပေႃးဝႃႈယူႇၼႃႇ မၼ်းၶိုၼ်ႈႁူင်းႁဵၼ်းမႃးၸဵမ်မိူဝ်ႈလဵၵ်ႉၼႆ မၼ်းတေႃႈတေမေႃဢဝ်သၢမ်ၶေႃႈၵူၺ်းၼႆ မၼ်းၵေႃႈတႅမ်ႈယဝ်ႉႁေ ဢၼ်ၼၼ်ႉဢၢၼ်ႇဝႃႈၽူႈၸၢႆး ဢၼ်ၼႆႉဢၢၼ်ႇဝႃႈၽူႈယိင်း ဢၼ်ပုၼ်ႉသမ်ႉဢၢၼ်ႇဝႃႈလုၵ်ႈဢွၼ်ႇ။ ၵဝ်မေႃၼႆႉၵူၺ်းၼႃႇ။ လုင်းမူၼ်းတႅမ်ႈၼႄလၢႆလၢႆၵမ်း ဢၢၼ်ႇၼႄလၢႆလၢႆၵမ်းထပ်းၵၼ်ယဝ်ႉ။ ၸၢႆးၼုမ်ႇၼႆႉသမ်ႉ မၼ်းဢွၵ်းဢေႃလီဝႆႉ မၼ်းၵေႃႈဝႃႈ ၶႃႈတွင်းလႆႈယဝ်ႉၶႃႈပေႃႈလုင်း ၶႃႈယွၼ်းတႅမ်ႈတူၺ်းၽွင်ႈၸွင်ႇလႆႈၶႃႈ။ ဢိူဝ်ႈ ႁိုဝ် မႂ်းမႂ်းတႅမ်ႈတူၺ်းလႄႈၼႆၼႃႇ။ ၸၢႆးၼုမ်ႇၵေႃႈ တႅမ်ႈလႆႈတႄႉၼႃႇ ဢၢၼ်ႇၵေႃႈသဵင်မၼ်းဢွၵ်ႇမႅၼ်ႈဢဝ်ၵူႈၶေႃႈၵူႈၵမ်းယဝ်ႉလူး။ ဢႃႈ မႂ်းၼႆႉဢွၵ်းဢေႃလီဝႆႉၼင်ႇၵဝ်ႇႁႄႉ ၵဝ်ၼႆႉသွၼ်မႃးၸဵမ်မိူဝ်ႈလဵၵ်ႉဢိူဝ်ႈ မႂ်းႁူႉ။ ၸၢႆးၼုမ်ႇၶိုၼ်းတွပ်ႇဝႃႈ ပဵၼ်ယွၼ်ႉၶႃႈမီးၶူးသွၼ်ၵတ်ႉၶႅၼ်ႇၸိူင်ႉၼင်ႇပေႃႈလုင်းၼႆႉဢေႃႈ။ သေလၢႆမႂ်းၼႆႉ ၵိူတ်ႇမႃးမုၼ်ၵၢမ်ႇဢေႇ ဢမ်ႇလႆႈယူႇႁူင်းႁဵၼ်းၸဵမ်လဵၵ်ႉၵူၺ်းယဝ်ႉဝႃႈ။ တီႈၼမ်သုတ်း မႂ်းၵေႃႈမေႃလႆႈမွၵ်ႈၼႆႉၵူၺ်းယဝ်ႉလႄႈ။ ၸၢႆးၼုမ်ႇၵေႃႈဝႃႈ မေႃၵႃႈၼႆႉၵူၺ်းၵေႃႈ ၶႃႈႁၢၼ်ႉၸႂ်ယဝ်ႉၶႃႈပေႃႈလုင်း။ မိူဝ်ႈၼႆႉတႄႉ ၸၢႆးၼုမ်ႇၼႆႉ ႁဵတ်းၵၢၼ်ၵျေႃႇထူၼ်ႈ လိၵ်ႈၵေႃႈမၼ်းမေႃမႃးဢိတ်းဢွတ်းယဝ်ႉ။ ႁဵတ်းၵၢၼ်ၸႄႉ 10 ဝၼ်းမိူဝ်ႈၼႆႉယဝ်ႉလႄႈ ယုမ်ႉယူႇၸုတ်ႈၵုတ်ႈတင်းဝၼ်းယဝ်ႉၼႃႇမၼ်း။ မိူဝ်ႈၽုၵ်ႈတႄႉ ၶႃႈတေလႆႈၶႅပ်းၵိၼ်မႂ်ႇၸိူင်ႉပိူၼ်ႈယဝ်ႉၵႂႃႇ ဝူၼ်ႉထိုင်ၸိူင်ႉၼၼ်ႁေ မၼ်းၸႂ်တိုၼ်ႇတဵၼ်ႈယူႇႁင်းမၼ်း ဢမ်ႇပႆႇယၢမ်ႈလႆႈယၢမ်ႈမီးလူးၼေႃႈ။ ၵၢင်ၼႂ်ၸဝ်ႉမႃးၵေႃႈ လုၵ်ႉမႃးယွၼ်းၶွင်ႉလုင်းမူၼ်းသေ ၵႂႃႇတီႈၵၢတ်ႇ။ ဢိူဝ်ႈ ဢိူဝ်ႈ ၵႂႃႇလႄႈ မႂ်းယႃႇပေၼႅတ်ႈၼႃႈ၊ ပေႃးသိုဝ်ႉၵေႃႈ တိုဝ်းတူၺ်းဢွၼ်တၢင်းၵွၼ်ႇလႄႈၼႃႈ၊ တေလႆႈႁူႉဝႃႈ မၼ်းၵႅပ်ႈႁႃႉ မၼ်းလူမ်ၼႆ။ ၵၢၼ်လၢၼ်ႉႁႃးတႄႉ မႂ်းယႃႇၸႂ်တိတ်း၊ ၵဝ်တေႁဵတ်းပႂ်ႉထႃႈမႂ်းလႆႈ။ ဢေႃႈၶႃႈ ပေႃႈလုင်းၼႆႁေ ၵႂႃႇယဝ်ႉဝႃႈ။ လႆႈၵႂႃႇငိုၼ်း 1 ၶၼ် ပေႃးၵႃႈၶႅပ်းတိၼ်မၼ်းၼၼ်ႉၵူၺ်း။ ၽိူဝ်ႇမၼ်းၵႂႃႇထိုင်ၵၢတ်ႇ ၽႅဝ်သႂ်ႇတီႈလၢၼ်ႉၶႅပ်းတိၼ်ၼၼ်ႉယဝ်ႉ။ ၶႅပ်းတိၼ်ၼႆႉ ၵူႈၵႃႈႁိုဝ်ၶႃႈ။ ၵူႈ 1 ၶၼ်ၶႃႈ။ ၶၢႆပေႃးပေႃး မီးလဵၵ်ႉမီးယႂ်ႇၶႃႈ၊ ၶႂ်ႈလႆႈၸိူင်ႉႁိုဝ်ၵေႃႈ လိူၵ်ႈလႆႈၶႃႈ။ ဢေႃႈ ပေႃးၼၼ် ၶႃႈယွၼ်းတိုဝ်းတူၺ်းၸွင်ႇလႆႈၶႃႈ။ လႆႈဢေႃႈ လႆႈဢေႃႈ တိုဝ်းတူၺ်းၶႃႈလႄႈ။ ၽွင်းမၼ်းတိုၵ်ႉဢၢင်ႈသိုဝ်ႉၶႅပ်းတိၼ်ယူႇၼၼ်ႉ မၼ်းလႆႈငိၼ်းသဵင်ဢွၼ်ႇၸၢႆးလၼ်ႇၶဝ်ႈႁူမၼ်းမႃးဝႃႈ ၶၢႆပပ်ႉလိၵ်ႈၶႃႈ ၶၢႆပေႃးပေႃး ၶၢႆပေႃးပေႃး။ မီးတင်းပပ်ႉလိၵ်ႈၽိုၵ်းတႅမ်ႈၽိုၵ်းမၢႆ မီးပႃးပပ်ႉလိၵ်ႈလွင်ႈၵႃႉၵုၼ်ႇတၢင်းၶၢႆ မီးတင်းပပ်ႉလိၵ်ႈလၢႆလၢႆဢၼ်လၢႆလၢႆမဵဝ်းယူႇၶႃႈ။ မၼ်းလႆႈငိၼ်းယဝ်ႉၵေႃႈ ၸႂ်မၼ်းၶူမ်းၼႃႇလႄႈ ပႆပူၼ်ႉၵႂႃႇပႅတ်ႈလၢၼ်ႉၶႅပ်းတိၼ်ၼၼ်ႉႁေယဝ်ႉ။ ပပ်ႉလိၵ်ႈၼႆႉ ပပ်ႉၵႃႈႁိုဝ်ၶႃႈၼွင်ႉၸၢႆး။ ၼိုင်ႈပပ်ႉၶၼ် 5 ပႄးၶႃႈ။ ၶႃႈႁၼ်ဝႃႈ ပီႈသၢင်ႇႁဝ်းဢၢပ်ႈၶႂ်ႈလႆႈလႄႈ တေယွမ်းပၼ်ဝႆႉ 1 ၶၼ်ၵူၺ်းၶႃႈ။ ၵူၼ်းၶၢႆမၼ်းၵေႃႈ လၢတ်ႈတီႈမၼ်းၸိူင်ႉၼၼ်။ ၵမ်းၼၼ်ႉတႄႉ မၼ်းဝူၼ်ႉၵၢင်ၼႃႇယဝ်ႉ၊ ၶႅပ်းတိၼ်ၵေႃႈၶႂ်ႈတိုဝ်း လိၵ်ႈၵေႃႈၶႂ်ႈမေႃ၊ ငိုၼ်းႁမ်ႉမီး 1 ၶၼ်တဵမ်တဵမ်ၵူၺ်း တေႁဵတ်းႁိုဝ်လီ။ ဝၢႆႇတူၺ်းဢၼ်ပုၼ်ႉ ဝၢႆႇတူၺ်းဢၼ်ၼႆႉ ဢၼ်ၼၼ်ႉၵေႃႈၶႂ်ႈလႆႈ ဢၼ်ၼႆႉၵေႃႈၶႂ်ႈဢဝ် တေႁဵတ်းႁိုဝ်။ မၼ်းၵေႃႈဝူၼ်ႉၵႂႃႇဝူၼ်ႉမႃး တႃႇသိုဝ်ႉပပ်ႉလိၵ်ႈလႃႈ တေလႆႈမေႃဢၢၼ်ႇမေႃတႅမ်ႈၼႆသေ ၸႂ်ၶႂ်ႈမေႃလိၵ်ႈမၼ်းၼၼ်ႉ ႁမ်ႉၶႂ်ႈၼမ်ဝႆႉလႄႈ ၼွင်ႉၸၢႆး ဢဝ်ပၼ်ၶႃႈပပ်ႉၽိုၵ်းတႅမ်ႈၽိုၵ်းဢၢၼ်ႇၼၼ်ႉႁေ ပပ်ႉၼိုင်ႈလူး။ ဢေႃႈ လႆႈၶႃႈဢေႃႈ။ မၼ်းၵေႃႈယိပ်းဢဝ်ပပ်ႉလိၵ်ႈမၼ်းသေ မိူဝ်းယဝ်ႉၼႃႇ။ မႃးထိုင်တီႈလၢၼ်ႉယဝ်ႉလႄႈ လုင်းမူၼ်းၵေႃႈထၢမ်ဝႃႈ ဢၢႆႈၼုမ်ႇ ၸိုင်ဝႃႈမႂ်းၵႂႃႇသိုဝ်ႉၶႅပ်းၵိၼ်လႃႇ။ ဢေႃႈ ဢမ်ႇလႆႈသိုဝ်ႉၶႃႈပေႃႈလုင်း ၶႃႈသိုဝ်ႉပပ်ႉလိၵ်ႈဢဝ်ၶႃႈဢေႃႈ။ ႁိုဝ် မႂ်းႁမ်ႉတေႁဵတ်းႁိုဝ်မေႃလႃႇ ၵမ်းတႄႉတေသိုဝ်ႉမႃးပႅတ်ႈလၢႆၵူၺ်းဢိူဝ်ႈ။ ဢႃႈ ၶႃႈဝူၼ်ႉဝႃႈ ၶႃႈဢၢပ်ႈတေမေႃလႆႈယူႇၶႃႈ ၶႃႈၶႂ်ႈၶတ်းၸႂ်တူၺ်းဢေႃႈ ပေႃႈလုင်းႁူႉ။ တင်ႈတႄႇမၼ်းၵႂႃႇသိုဝ်ႉပပ်ႉလိၵ်ႈၼၼ်ႉမႃး ၶၢဝ်းယၢမ်းတၼ်းၼိုင်ႈၵႅပ်ႉၼိုင်ႈၵမ်းၵူၺ်းၵေႃႈ ပိၵ်ႉလၢၼ်ႉယဝ်ႉၵေႃႈတူၺ်းလိၵ်ႈ တေၼွၼ်းယဝ်ႉၵေႃႈတူၺ်းလိၵ်ႈ လႆႈဝႃႈမၼ်းၼႆႉၶတ်းၸႂ်တႄႉတႄႉဝႃႈဝႃႈယဝ်ႉ။ လုင်းမူၼ်းတႄႉၵေႃႈ ၶႂ်ႈၸွႆႈမၼ်းယူႇ ၵူၺ်းၵႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်။ လုင်းမူၼ်းၵေႃႈ တေႃႈတေမေႃဢဝ်သၢမ်ၶေႃႈၼၼ်ႉၵူၺ်း။ တေၼွၼ်းၵေႃႈတူၺ်းလိၵ်ႈ တိုၼ်ႇမႃးၵေႃႈတူၺ်းလိၵ်ႈ ဢလူဝ်းလူဝ်း ဢမ်ႇငၢႆႈဢမ်ႇငၢႆႈ။ ၸၢႆးၼုမ်ႇၼႆႉတႄႉ မၼ်းဢဝ်ၶၢဝ်းယၢမ်းတီႈမၼ်းမီးၼၼ်ႉ ပၼ်ႇပပ်ႉလိၵ်ႈမၼ်းၼၼ်ႉသဵင်ႈသဵင်ႈယဝ်ႉဝႃႈ။ လႆႈဝႃႈၵၢၼ်တူၺ်းလိၵ်ႈၼႆႉ မၼ်းသႂ်ႇၸႂ်ပၵ်းၸႂ်တႄႉတႄႉဝႃႈဝႃႈ။ ထိုင်မႃးထႅင်ႈၶမ်ႈၼိုင်ႈ လုင်းမူၼ်းမႃးတူၺ်းမၼ်းတႅမ်ႈလိၵ်ႈ မၼ်းတႅမ်ႈလႆႈမူတ်းတင်းပပ်ႉတႄႉ။ ဝူး မႂ်းတႅမ်ႈလႆႈမူတ်းတႄႉလူင်ၼႆႉ ၵူၺ်းၼႃႇၸွင်ႇမႂ်းႁူႉႁႃႉဝႃႈမၼ်းပွင်ႇသင်ၼႆ။ ဢေႃႈ ဢၼ်ႁူႉတႄႉဢမ်ႇႁူႉၼင်ႇၵဝ်ႇၶႃႈ။ ဢိူဝ်ႈ မေႃတႅမ်ႈဢမ်ႇမေႃဢၢၼ်ႇ မၼ်းႁမ်ႉတေမီးၽွၼ်းလီသင်လႃႇ လုင်းမူၼ်းဝႃႈယဝ်ႉၵေႃႈ ပၢႆႈမိူဝ်းၼွၼ်းပႅတ်ႈမၼ်းႁေယဝ်ႉ။ ၵူၼ်းၶႂ်ႈမေႃၼႆလူး ဢမ်ႇၵူဝ်ဢမ်ႇဢၢႆၽႂ်ယဝ်ႉဝႃႈ။ ပေႃးၶႅၵ်ႇမႃးၵိၼ်ၶဝ်ႈတီႈလၢၼ်ႉၶႃၼႆ ယိပ်းပပ်ႉမၼ်းသေ လႅၼ်ႈၵႂႃႇထၢမ်ၵေႃႉပုၼ်ႉ လႅၼ်ႈၵႂႃႇထၢမ်ၵေႃႉၼႆႉ ၼိုင်ႈၵေႃႉလၢတ်ႈၼႄၼိုင်ႈတူဝ်သွင်တူဝ် ႁဵတ်းၼႆၵူႈဝၼ်းၵူႈဝၼ်း မၼ်းၵေႃႈၸင်ႇလႆႈမေႃမႃးယဝ်ႉ။ ပေႃးထိုင်ၵၢင်ၶမ်ႈမႃးတႄႉ မႃးၼင်ႈသေဢၢၼ်ႇၼႄလုင်းမူၼ်းၵူႈၶမ်ႈယဝ်ႉ။ လုင်းမူၼ်းၼင်ႈႁေထွမ်ႇပေႃးဢမ်ႇၶၢၼ်းယဝ်ႉလူး မၼ်းတႄႉၵေႃႈၼင်ႈႁေဢၢၼ်ႇဢဝ်ဢၢၼ်ႇဢဝ်ယဝ်ႉၼႃႇ။ လုင်းမူၼ်းဝႃႈ ဢဝ်လႃႈ ၵဝ်ယုမ်ႇမႂ်းယဝ်ႉၵူၺ်း ဝႃႈမႂ်းမေႃတႅမ်ႈမေႃဢၢၼ်ႇလႆႈလီယဝ်ႉၼႆ။ ယဝ်ႉမႂ်းမီးငိုၼ်းၵဵပ်းၵႃႈႁိုဝ်ယဝ်ႉလႃႇ ႁဵတ်းသင်ၵဝ်ဢမ်ႇႁၼ်မႂ်းၵႂႃႇသိုဝ်ႉၶႅပ်းတိၼ်မႃးတိုဝ်းသေပွၵ်ႈ။ ဢေႃႈ ၶႃႈၵုမ်ႇဝူၼ်ႉၸွမ်းလိၵ်ႈၸွမ်းလၢႆးၶႃႈၵူၺ်းလႄႈ ပေႃးလိုမ်းၵႂႃႇယဝ်ႉဢေႃႈၼႆ။ ထိုင်ၵၢင်ၼႂ်မႃး မၼ်းယွၼ်းၶွင်ႉတီႈလုင်းမူၼ်းသေ ဢၢၼ်းတေၵႂႃႇသိုဝ်ႉၶႅပ်းတိၼ်။ ဝႃႈႁိုဝ်ၸၢႆးၼုမ်ႇ ပွၵ်ႈၼႆႉတႄႉ တေမႃးသိုဝ်ႉၶႅပ်းတိၼ်လုင်းယဝ်ႉၼႄ။ ဢေႃႈ ၸႂ်ႈယဝ်ႉၶႃႈ။ ၽွင်းၼၼ်ႉၵူၺ်းၼင်ႇၵဝ်ႇ မၼ်းလႆႈငိၼ်းၵူၼ်းႁွင်ႉၶၢႆပပ်ႉလိၵ်ႈဝႃႈ ၶၢႆပပ်ႉလိၵ်ႈၶႃႈ ၶၢႆပပ်ႉလိၵ်ႈတႃႇၵူၼ်းမေႃတႅမ်ႈမေႃဢၢၼ်ႇမႃးယဝ်ႉၶႃႈ။ မီးပပ်ႉဢၼ်သွၼ်ၼပ်ႉသွၼ်တွၵ်ႇ လွင်ႈၶဝ်ႈလွင်ႈငိုၼ်း မီးပႃးပပ်ႉလွင်ႈၵႃႉၶၢႆၵုၼ်ႇ မီးထႅင်ႈလၢႆလွင်ႈလၢႆမဵဝ်းယူႇၶႃႈ။ ၵမ်ႉၸႂ်လိူၵ်ႈလႆႈယူႇၶႃႈ။ ပေႃးမၼ်းလႆႈငိၼ်းၸိူင်ႉၼၼ်ယဝ်ႉၵေႃႈ မၼ်းဢမ်ႇဢဝ်ယဝ်ႉဝႃႈ ၶႅပ်းတိၼ်မၼ်းၼၼ်ႉတႄႉ။ ၼွင်ႉၸၢႆး ဢဝ်ပၼ်ၶႃႈပပ်ႉလွင်ႈၵႃႉလွင်ႈၶၢႆၵုၼ်ႇၼၼ်ႉၽွင်ႈၶႃႈ။ ဢေႃႈ လႆႈၶႃႈဢေႃႈ။ ၼႂ်းၸႂ်မၼ်းတႄႉ ဢၢၼ်းၶႂ်ႈၸွႆႈၼႃႈၵၢၼ်လုင်းမူၼ်းၵူၺ်းဢမ်ႇၵႃး ဢၢၼ်းဝႆႉပႃးတႃႇဢၼႃႇၵၢတ်ႈမၼ်းထႅင်ႈ။ ၵၢၼ်ပၢႆးမၢၵ်ႈမီးၼႆႉ ၽႂ်မေႃဝႆႉၵေႃႈၼိုင်ႈၶႅၼ်းလီ။ ၽိူဝ်ႇမၼ်းမႃးထိုင်ႁိူၼ်းယဝ်ႉၵေႃႈ ဢၢႆႈၼုမ်ႇ ႁဵတ်းၼႆထႅင်ႈယဝ်ႉမႂ်း မိူဝ်ႈလႂ်မႂ်းတေမီးၶႅပ်းတိၼ်ၸိူင်ႉၼင်ႇပိူၼ်ႈလႃႇ။ ဢေႃႈ ဢမ်ႇပဵၼ်သင်ၶႃႈပေႃႈလုင်း ၶႃႈယၢမ်ႈၵႂႃႇယဝ်ႉဝႃႈ။ လွင်ႈလႆႈပႆတိၼ်လၢႆၼႆႉ မၼ်းပႆတိၼ်လၢႆမႃးၸဵမ်မိူဝ်ႈလဵၵ်ႉလူး။ ၶႃႈဝူၼ်ႉဝႃႈ ပပ်ႉလိၵ်ႈၼႆႉတႄႉ ၸၢင်ႈၸွႆႈလႆႈၼႃႈၵၢၼ်ပေႃႈလုင်းႁဝ်းယူႇၼႆလႄႈ ၶႃႈၸင်ႇလႆႈသိုဝ်ႉမႃးဢၢၼ်ႇတူၺ်းဢေႃႈ။ ဢိူဝ်ႈ ပေႃးၼၼ်ၵေႃႈ ဢဝ်ၵမ်ႉၸႂ်မႂ်းဝႃႈလႆႈ။ တင်ႈတႄႇဝၼ်းၼၼ်ႉမႃး ၸၢႆးၼုမ်ႇၼႆႉၵႆႉၼႃႇ ၽၢႆႇလူလိၵ်ႈၼႆႉ ပေႃးဢၢၼ်ႇယဝ်ႉပပ်ႉၼႆႉ ၵႂႃႇသိုဝ်ႉထႅင်ႈပပ်ႉၼၼ်ႉ ပပ်ႉၵဝ်ႇဢၢၼ်ႇယဝ်ႉ ဢဝ်ပပ်ႉမႂ်ႇမႃးလူသႂ်ႇထႅင်ႈ ႁဵတ်းၼႆၵူႈဝၼ်းၵူႈလိူၼ်ယဝ်ႉ။ ပိူၼ်ႈဝႃႈ မေႃယဝ်ႉၸင်ႇၶႅၼ်ႇ ၶႅၼ်ႇယဝ်ႉၸင်ႇလႅၼ်ႇၼႆ။ မိူဝ်ႈၼႆႉၵေႃႈ မႃးလႄႇၵၢတ်ႇထႅင်ႈ ၶႃႈဢၢၼ်ႇယဝ်ႉၵႂႃႇမၢႆၼိုင်ႈၼၼ်ႉယဝ်ႉ ႁၢင်ႈၶႂ်ႈၶႅမ်ႉဝႆႉလႄႈ ၼွင်ႉၸၢႆး ၸွင်ႇမီးထႅင်ႈမၢႆသွင်ၶႃႈႁႃႉ။ မီးၶႃႈဢေႃႈပီႈသၢင်ႇ။ ၽွင်းၶႃတိုၵ်ႉဢုပ်ႇၵၼ်ၼၼ်ႉ ငိၼ်းသဵင်တွႆႇတုင်းတုင်းလူင်မႃး။ ထွမ်ႇထွမ်ႇဢေႈ မိူဝ်ႈၼႆႉႁဝ်းၸွင်ႇမီးသေလွင်ႈတၢင်းဢၼ်ဝႃႈတေမီးပၢင်တွပ်ႇလိၵ်ႈ တႃႇလိူၵ်ႈၽူႈမီးပိုၼ်းႁူႉၼႆလႄႈ သင်ဝႃႈၽႂ်လႂ်ၵေႃႉလႂ် ၽူႈလႂ်ၶႂ်ႈၶဝ်ႈတွပ်ႇၸွမ်းၼႆၵေႃႈ ႁႂ်ႈလႆႈမိူဝ်းပၼ်သဵၼ်ႈမၢႆဝႆႉဢိူဝ်ႈ။ ပၼ်ၶၢဝ်းယၢမ်းႁႂ်ႈလႆႈႁၢင်ႈႁႅၼ်းတူဝ်တႃႇ 3 လိူၼ်ဢိူဝ်ႈ။ တေလိူၵ်ႈၽူႈမီးပိုၼ်းႁူႉဢၼ်ဝႃႈၸိူင်ႉႁိုဝ်လႃႇၼွင်ႉၸၢႆး။ ဢေႃႈ ၽူႈမီးပိုၼ်းႁူႉဢၼ်ဝႃႈၼၼ်ႉ ပဵၼ်ၵူၼ်းဢၼ်တၢၼ်ႈၶႆႈၼႄလွင်ႈႁႅင်းၸႂ် လွင်ႈဢွင်ႇမၢၼ် ဢိၵ်ႇပႃးတၢင်းဢၼ်ၶႂ်ႈႁဵၼ်းႁူႉလႄႈ တူဝ်ထူပ်းၸိူဝ်းၼႆႉဢေႃႈ။ ပေႃးလႆႈထုၵ်ႇလိူၵ်ႈပဵၼ်ၽူႈမီးပိုၼ်းႁူႉၼႆလီၼႃႇၼႃႇ ဢမ်ႇပေႃးလႆႈႁဵတ်းၵၢၼ်သင်ၵေႃႈ လႆႈငိုၼ်းၼမ်ၼႃႇ။ ပိူၼ်ႈၵႆႉၽိတ်ႈမွၵ်ႇၵႂႃႇပၢင်တၢၼ်ႈၶႆႈတၢင်းပုၼ်ႉတၢင်းၼၼ်ႉႁဵတ်းၼၼ်ၼႃႇ။ ပီႈသၢင်ႇၸွင်ႇၶႂ်ႈၶဝ်ႈတွပ်ႇလိၵ်ႈၸွမ်းပိူၼ်ႈၶႃႈၼႄႇ။ ၶႃႈဢမ်ႇႁတ်းယိူင်းဢၢၼ်းၵႆထိုင်တၢၼ်ႇၼၼ်ႉၶႃႈ။ ဢမ်ႇလႆႈႁဵၼ်းလႆႈသွၼ်ၸိူင်ႉၼႆ ၶႃႈတေႁဵတ်းႁိုဝ်ၶဝ်ႈတွပ်ႇၸွမ်းပိူၼ်ႈလႆႈ။ ဢမ်ႇယၢပ်ႇၶႃႈ ပေႃးပီႈသၢင်ႇၶႂ်ႈၶဝ်ႈတွပ်ႇၸွမ်းပိူၼ်ႈတႄႉ ၶႃႈတေၵေႃႉသွၼ်ပၼ်ပီႈသၢင်ႇၵူၺ်းၶႃႈလႄႈ။ ၵူၺ်းၵႃႈ ၶႃႈဢမ်ႇမီးငိုၼ်းတွၼ်ႈတႃႇတေတွပ်ႇတႅၼ်းၼမ်ႉၸႂ်ၼွင်ႉၸၢႆးၵူၺ်းဢေႃႈ။ ဢမ်ႇပဵၼ်သင်ၶႃႈ ၶႃႈတဵမ်ၸႂ်ၸွႆႈပီႈသၢင်ႇႁဝ်းဢေႃႈ။ ဝၢႆးသေၼၼ်ႉမႃး ၶႃတူၵ်းလူင်းၵၼ်ဝႆႉဝႃႈ ဝၢႆးသေပိၵ်ႉလၢၼ်ႉယဝ်ႉ မၼ်းတေမႃးၸူးၵူၼ်းၶၢႆပပ်ႉလိၵ်ႈတီႈၵၢတ်ႇၼၼ်ႉၵူႈၶမ်ႈၼႆ။ ႁဵတ်းၼၼ်ႁေ ဝၢႆးသေပိၵ်ႉလၢၼ်ႉယဝ်ႉ မၼ်းမႃးယွၼ်းၶွင်ႉတီႈလုင်းမူၼ်းၵႂႃႇတီႈၵၢတ်ႇထႅင်ႈ။ လုင်းမူၼ်းၵေႃႈဢမ်ႇဝႃႈသင် ပေႃးယွၼ်းယဝ်ႉၵေႃႈ မၼ်းၼႅတ်ႈၵႂႃႇယဝ်ႉလူး။ တင်ႈတႄႇဝၼ်းၼၼ်ႉမႃး ၸၢႆးၼုမ်ႇၵေႃႈ တင်ႈၸႂ်ႁဵၼ်းတႄႉႁဵၼ်းဝႃႈ ႁဵတ်းၼၼ်ၵူႈဝၼ်းၵူႈဝၼ်း။ 3 လိူၼ်ၼႆႉ ၵႅပ်ႉၼိုင်ႈဢွၼ်ႇၵူၺ်း သမ်ႉပေႃးတၼ်းမႃးထိုင်ယဝ်ႉ။ ၶမ်ႈၼႆႉ ၽူၼ်ၵေႃႈတူၵ်း ၽႂ်သလိူဝ်ပဵၼ်ၶမ်ႈၵမ်းလိုၼ်းသုတ်းႁေ မိူဝ်ႈၶႃၵႂႃႇၼင်ႈသေႃႉၽူၼ်ယူႇၼၼ်ႉ ၸၢႆးၼုမ်ႇထၢမ်ဝႃႈ ၼွင်ႉၸၢႆးၼႆႉ ၶႅၼ်ႇလိၵ်ႈပေႃးပဵၼ်တၢၼ်ႇၼႆႉ ပဵၼ်သင်ဢမ်ႇၵႂႃႇၶဝ်ႈတွပ်ႇၸွမ်းပိူၼ်ႈလႃႇ။ ဢိူဝ်ႈၼႃႈ ၼၼ်ႉပဵၼ်လွင်ႈၶႃႈၵူၺ်း ပေႃးၼၼ်ယိူင်းဢၢၼ်းၼွင်ႉၸၢႆးလူး ပဵၼ်ဢီႈသင်လႃႇ။ ၶႃႈယၢမ်ႈယိူင်းဢၢၼ်းဝႃႈ ၶႂ်ႈပဵၼ်ၶူးသွၼ်ၼႆ ၵူၺ်းၵႃႈၶႃႈဢမ်ႇမီးတိုဝ်ႉတၢင်း။ ပေႃးၼႆ ႁႂ်ႈၶႃႈလႆႈႁွင်ႉၼွင်ႉၸၢႆးဝႃႈ ၶူးသွၼ်ၼႆ ၸွင်ႇလႆႈၶႃႈ။ ပဵၼ်ဢၼ်ႁၢၼ်ႉၸႂ်တႄႉၶႃႈပီႈသၢင်ႇ။ ၽူၼ်ႁိူတ်ႇယဝ်ႉၼႃႇ ပီႈသၢင်ႇၼႅတ်ႈမိူဝ်းလိုဝ်ႈႁိူဝ်ႉလႄႈ မိူဝ်ႈၽုၵ်ႈလူဝ်ႇလုၵ်ႉၵႂႃႇၸဵမ်ၸဝ်ႉ ၵူဝ်ဢမ်ႇတၼ်းၶိုတ်းပိူၼ်ႈဢေႃႈ။ ဢေႃႈၶႃႈ တမ်းၸႂ်ၶႃႈလႃႈ ၶႃႈတေဢမ်ႇႁဵတ်းႁႂ်ႈၶူးသွၼ်ႁဝ်းလႆႈၽိတ်းပိူင်ႈၶႃႈ။ ဝၢႆးသေၸၢႆးၼုမ်ႇပူၼ်ႉမိူဝ်းယဝ်ႉ ၶူးသွၼ်ၵေႃႈ လွမ်မုင်ႈတူၺ်းတၢင်းလင်ၸၢႆးၼုမ်ႇသေ ပ ပူတ်းမၢၵ်ႇႁူဝ်မၼ်းဢွၵ်ႇမႃး တွပ်ႇၵႂၢမ်းထၢမ်ဢၼ်ၶမ်ဝႆႉယူႇၼႂ်းၸႂ်မၼ်းၼၼ်ႉ လွႆးလွႆးဝႃႈ ယွၼ်ႉၶႃႈပဵၼ်ၽူႈယိင်းလႄႈ ၶႃႈၸင်ႇဢမ်ႇလႆႈမီးသုၼ်ႇလႆႈၵႂႃႇၶဝ်ႈပၢင်တွပ်ႇလိၵ်ႈၸွမ်းပိူၼ်ႈယဝ်ႉ။ တီႈတႄႉမၼ်း ၶႃႈၶႂ်ႈၶဝ်ႈတွပ်ႇၸွမ်းပိူၼ်ႈၽႅဝ်ဢိူဝ်ႈ။ ထိုင်ၵၢင်ၼႂ်မႃး မိူင်းတေႃးတႄႉပၢင်ႇလႅင်းၵူၺ်း ၸၢႆးၼုမ်ႇၼႅတ်ႈလုၵ်ႉၵႂႃႇသေ ၵႂႃႇၶီႇလေႃႉမႃႉ တွၼ်ႈတႃႇတေၵႂႃႇတွပ်ႇလိၵ်ႈတီႈၼႂ်းဝဵင်း။ ယွၼ်ႉမိူဝ်ႈၶမ်ႈဝႃးၼၼ်ႉ ၽူၼ်တူၵ်းႁႅင်းဝႆႉလႄႈ ဢဝ်တၢင်းမိုၼ်ႈဝႆႉ။ ၵႂႃႇထိုင်ပွတ်းတၢင်းၵူၺ်း တၢင်းမိုၼ်ႈႁႅင်းလႄႈ ၵႂႃႇဢဝ်လေႃႉမႃႉၶဝ်ပိၼ်ႈပႅတ်ႈ။ မႃႉၶဝ်ၵေႃႈဢမ်ႇယွမ်းလၢၵ်ႈလေႃႉ။ ၸၢႆးၼုမ်ႇၸင်ႇထၢမ်ၵူၼ်းႁေႃႈလေႃႉမႃႉဝႃႈ မိူဝ်ႈလဵဝ်ႁဝ်းမႃးတူၵ်းၶိုင်ႈတၢင်းယဝ်ႉၶႃႈႁႃႉ ပေႃႈလုင်း။ ဢိူဝ်ႈ ၵေႃႈတူၵ်းၶိုင်ႈတၢင်းယဝ်ႉၼင်ႇၵဝ်ႇဝႃႈ။ ပေႃးၼၼ် ၶႃႈတေပႆၵႂႃႇထႃႈယဝ်ႉၼႃႈ၊ ၶႃႈၵူဝ်ဢမ်ႇတၼ်းၶိုတ်းပိူၼ်ႈတွပ်ႇလိၵ်ႈ။ ၵဝ်ထၢင်ႇတႄႉ မႂ်းတေလႆႈပႆႁိပ်ႈၼႅတ်ႈဢိတ်းၼိုင်ႈဢိူဝ်ႈ ပေႃးမႂ်းဢၢၼ်းၶႂ်ႈၶိုတ်းပိူၼ်ႈတွပ်ႇလိၵ်ႈတႄႉ။ ဢေႃႈ ဢေႃႈ ၼႆသေ ၼႅတ်ႈပႆၵႂႃႇတၢင်းၼႃႈယဝ်ႉဝႃႈမၼ်းတႄႉ။ ၵူၼ်းႁေႃႈလေႃႉမႃႉလႄႈ ၵူၼ်းၶီႇလေႃႉမႃႉၵမ်ႈၽွင်ႈတႄႉ ၶဝ်ၶိုၼ်းဢွၼ်ၵၼ်ပွၵ်ႈမိူဝ်းၶိုၼ်းႁိူၼ်းႁင်းၽႂ်ႁင်းမၼ်း။ ယွၼ်ႉဢၼ်ၶဝ်လူဝ်ႇၼႂ်းဝဵင်းၼၼ်ႉ ဢမ်ႇပေႃးလွင်ႈယႂ်ႇႁႅင်းလႄႈ ၶဝ်ၸင်ႇဝၢႆႇပွၵ်ႈၶိုၼ်းႁိူၼ်း။ လိူၵ်ႈဢမ်ႇလႄႇ ၸိူဝ်းၶဝ်ႁမ်ႉပႆမိူဝ်းသဵၼ်ႈတၢင်းၽၢႆႇၼႃႈႁိူၼ်းၵူၼ်းၶၢႆပပ်ႉလိၵ်ႈၼၼ်ႉလႄႈ ၼၢင်းလႆႈႁၼ်ၸိူဝ်းၶဝ်ပွၵ်ႈမႃးၶိုၼ်းလႄႈ ၼႅတ်ႈလႅၼ်ႈၵႂႃႇထၢမ်ၵူၼ်းႁေႃႈလေႃႉမႃႉဝႃႈ ပေႃႈလုင်း ၸၢႆးၼုမ်ႇၵေႃႉဢၼ်ဝႃႈတေၵႂႃႇတွပ်ႇလိၵ်ႈၼၼ်ႉ ၸွင်ႇမၼ်းလႆႈၶီႇလေႃႉမႃႉလုင်းၵႂႃႇၶႃႈႁႃႉ။ ဢေႃႈ ၵေႃႉၼၼ်ႉႁႃႉ ႁဝ်းၵႂႃႇထိုင်ပွတ်းတၢင်းသေ ဢဝ်လေႃႉမႃႉပိၼ်ႈလႄႈ မၼ်းၶိုၼ်းပႆၵႂႃႇဢဝ်ဝႃႈ။ ၸွင်ႇမၼ်းတေတၼ်းၶိုတ်းပိူၼ်ႈတႄႉ ဢမ်ႇႁူႉယဝ်ႉဝႃႈ။ ၼၢင်းၵေႃႈ တင်းမႆႈၸႂ်တႃႇၸၢႆးၼုမ်ႇၼၼ်ႉသေ ၼႅတ်ႈၶီႇမႃႉမၼ်း လမ်းၸွမ်းလင်ၸၢႆးၼုမ်ႇၼၼ်ႉၵႂႃႇ။ ထိုင်တီႈမၼ်းပေႃးလိုမ်းဝႃႈ မၼ်းဢမ်ႇလႆႈႁၢင်ႈၶိူင်ႈဝႆႉပဵၼ်ၵူၼ်းၸၢႆး မိူၼ်ၸိူင်ႉၼင်ႇၵူႈဝၼ်း၊ မၼ်းပဵၼ်ဝႆႉယိင်းသၢဝ်ယူႇၼႆ မၼ်းႁိုဝ်တေဝူၼ်ႉမႅၼ်ႈ။ မၼ်းၵူၺ်းၵူဝ်ၸၢႆးၼုမ်ႇဢမ်ႇၶိုတ်းပၢင်တွပ်ႇလိၵ်ႈလွင်ႈလဵဝ်ၵူၺ်းလူး။ ၸၢႆးၼုမ်ႇဝၢႆႇတူၺ်းတၢင်းလင် လႆႈငိၼ်းသဵင်တိၼ်မႃႉလူင်မႃးလႄႈ ၼၢင်းၼႅတ်ႈလၢတ်ႈဝႃႈ ၼုမ်ႇတိၼ်လၢႆ ၼႅတ်ႈၶိုၼ်ႈမႃႉမႃးဝႆးဝႆးလႄႈ ၵမ်းတေဢမ်ႇၶိုတ်းပိူၼ်ႈဢိူဝ်ႈ။ ၵူၺ်းၵႃႈ ပီႈၼၢင်းႁဵတ်းႁိုဝ်ႁူႉဝႃႈ ၶႃႈတေၵႂႃႇလႂ် ယဝ်ႉပဵၼ်ၽႂ် လုၵ်ႉတၢင်းလႂ်မႃးၶႃႈ။ ဢိူဝ်ႈၼႃႈ ဝႆႉထၢမ်ဝၢႆးလင်ဢဝ် ၼႅတ်ႈၶိုၼ်ႈမႃႉႁဵတ်းတႄႉလႄႈ။ ဢေႃႈ ဢေႃႈ။ ၸၢႆးၼုမ်ႇၵေႃႈ ၼႅတ်ႈၵျွၵ်းၶိုၼ်ႈမႃးယဝ်ႉ။ ၼၢင်းၵေႃႈ ၼႅတ်ႈႁေႃႈမႃႉဝႆးၵႃႈပဵၼ် ၵူဝ်ဢမ်ႇတၼ်းၶိုတ်းပိူၼ်ႈၼႆတိၵ်းယဝ်ႉ ၼႂ်းၸႂ်ဢွၼ်ႇမၼ်းၼၢင်းၼၼ်ႉတႄႉ။ ၸၢႆးၼုမ်ႇတႄႉၵေႃႈ လွမ်ဝူၼ်ႉယူႇၵႃႈတီႈၼႂ်းၸႂ်မၼ်းၼၼ်ႉဝႃႈ ၼၢင်းပဵၼ်ၽႂ် ၼမ်ႉၸႂ်ပေႉမႃးလီ ႁဵတ်းႁိုဝ်ႁူႉၸၵ်းၶႃႈၼႆယူႇ။ ၵႂႃႇထိုင်တီႈပိူၼ်ႈတွပ်ႇလိၵ်ႈၼၼ်ႉတႄႉယဝ်ႉ ပိူၼ်ႈပေႃးပႂ်ႉထႅင်ႈၵေႃႉၼိုင်ႈၵူၺ်းယဝ်ႉ မၼ်းတေႃႇတႄႉၵႂႃႇတၼ်းၶိုတ်းဢဝ်ၵေႃႉလုၼ်းသုတ်းၼၼ်ႉလီလီ။ ၽူႈပွင်ၵၢၼ်ၶဝ်ႁမ်ႉၶႂ်ႈၶီပွင်ဝႆႉ ႁေဝႃႈ မႂ်းၵုမ်ႇႁဵတ်းသင်ယူႇ ပေႉမႃးတူၵ်းလုၼ်း ၵုမ်ႇထိူင်းထိူင်းငိူမ်းငိူဝ်ႉယူႇၵူၺ်းယဝ်ႉထၢင်ႇၼႆႁင်းမၼ်း။ ဢေႃႈၶႃႈ ၶွင်ပၼ်ၶႃႈဢိတ်းၼိုင်ႈၶႃႈ။ ဢိူဝ်ႈ ၼႅတ်ႈၶဝ်ႈၵႂႃႇႁဵတ်းတႄႉလႄႈ ပိူၼ်ႈပေႃးၼင်ႈတဵမ်ႁွင်ႈဝႆႉယူႇ ၼင်ႈပႂ်ႉမႂ်းၵေႃႉလဵဝ်ၵူၺ်း။ ႁေး ဢၢႆႈၼႆႉ မႂ်းၵိုတ်းၵွၼ်ႇလူး။ ဢေႃႈ မီးလွင်ႈသင်ၶႃႈ။ ႁဵတ်းသင်တိၼ်မႂ်းပေႃးႁၢင်ႈဝူၺ်ႇလူင်ဝႆႉ ပေႃးဢမ်ႇတိုဝ်းၶႅပ်းတိၼ် တေဢမ်ႇလႆႈၶဝ်ႈႁွင်ႈႁဵၼ်းၵူၺ်း။ ၵူၺ်းၵႃႈ ၶႃႈဢမ်ႇမီးၶႅပ်းတိၼ်ၶႃႈ။ ပေႃးဢမ်ႇမီးၵေႃႈ ဢမ်ႇလူဝ်ႇၶဝ်ႈတွပ်ႇၼၼ်ႉၼႃႇ။ ယိင်းသၢဝ်ၸင်ႇၼႅတ်ႈၵႂႃႇထၢမ်ၽူႈပွင်ၵၢၼ်ၼၼ်ႉဝႃႈ သင်ဢဝ်ၶႅပ်းတိၼ်ၶႃႈတိုဝ်းလူး ၸွင်ႇလႆႈၶႃႈႁႃႉ။ ပေႃးၼၼ်ၵေႃႈ ႁဵတ်းတႄႉႁဵတ်းၼႅတ်ႈဢိတ်းၼိုင်ႈလႄႈ တၢင်းၼႃႈမၼ်းၵေႃႈဢမ်ႇပေႃးၵီႈႁေ။ ယိင်းသၢဝ်ထွတ်ႇၶႅပ်းတိၼ်ပၼ်ၸၢႆးၼုမ်ႇတိုဝ်းယဝ်ႉ လၢတ်ႈတီႈၸၢႆးၼုမ်ႇဝႃႈ ယႃႇၼႅတ်ႈယႃႇၸႂ်ဝႆး ဝႆႉၸႂ်ယဵၼ်ယဵၼ် ဝႆႉၸႂ်ၼိမ်ၼိမ် ယုမ်ႇဝႃႈပီႈသၢင်ႇတေတွပ်ႇလႆႈလီယူႇၼႆႁင်းမၼ်းယဝ်ႉ။ ၸၢႆးၼုမ်ႇၵေႃႈဝႃႈ ၶႅၼ်းတေႃႈပႂ်ႉၶႃႈတေႃႇထိုင်ၶႃႈပေႃးတွပ်ႇယဝ်ႉၼႃႈ ၶႃႈတေဢဝ်ၶႅပ်းတိၼ်မႃးပၼ်ပီႈၼၢင်းၶိုၼ်း။ တွၼ်ႈတႃႇဝၼ်းမိူဝ်ႈၼႆႉ ၶွပ်ႈၸႂ်ပီႈယႂ်ႇယႂ်ႇၼမ်ၼမ်ၶႃႈ။ ၽွင်းမၼ်းတိုၵ်ႉၶဝ်ႈၵႂႃႇၼႂ်းပၢင်တွပ်ႇလိၵ်ႈၼၼ်ႉ ၵူၼ်းၵေႃႈၼမ်တႄႉၼမ်ဝႃႈ မၼ်းတႄႉၵေႃႈၸႂ်တိုၼ်ႇတဵၼ်ႈထူၼ်ႈယဝ်ႉ။ ၵူၺ်းၵႃႈ မၼ်းၼႅတ်ႈၶတ်းၸႂ်ဝႆႉၸႂ်ၼိမ်ၼိမ်။ ပၢင်တွပ်ႇလိၵ်ႈၶဝ်ၼၼ်ႉၵေႃႈ သမ်ႉလႆႈတွပ်ႇပဵၼ်တင်းဝၼ်း။ တွပ်ႇယဝ်ႉသေ ဢွၵ်ႇႁွင်ႈႁဵၼ်းမႃးၵေႃႈ ၵၢင်ဝၼ်းပေႃးၸမ်ၶမ်ႈယဝ်ႉလူး။ မႃးႁႃယိင်းသၢဝ်ၼၼ်ႉၵေႃႈ ဢမ်ႇႁၼ်ယဝ်ႉဝႃႈ မၼ်းမိူဝ်းပႅတ်ႈယဝ်ႉႁိုဝ်ၼေႃႈ။ ၶႃႈႁမ်ႉတေႁိုဝ်မိူဝ်းသူင်ႇၶႅပ်းတိၼ်မၼ်းလႃႇ။ ၼၢင်းပဵၼ်ၽႂ် ယူႇတီႈလႂ်ၵေႃႈ ၶႃႈတမ်ႉဢမ်ႇႁူႉ။ ဝၼ်းၼၼ်ႉ ၸၢႆးၼုမ်ႇၵေႃႈ ၼႅတ်ႈပွၵ်ႈမိူဝ်းၶိုၼ်းႁိူၼ်းယဝ်ႉ။ ၽိူဝ်ႇထိုင်ၵၢင်ၼႂ်မႃး မၼ်းၵႂႃႇတီႈၵၢတ်ႇၼၼ်ႉထႅင်ႈ။ မၼ်းဢၢၼ်းၵႂႃႇၶႆႈၼႄလွင်ႈတၢင်း ဢၼ်မၼ်းလႆႈထူပ်းမိူဝ်ႈဝႃးၼၼ်ႉ တင်းမူတ်းၼႄၶူးသွၼ်မၼ်း။ ၽိူဝ်ႇၵႂႃႇထိုင်ယဝ်ႉ ၵူၼ်းၶၢႆပပ်ႉဢမ်ႇမႃးလူး။ မၼ်းၵႂႃႇထၢမ်လုင်းဢၼ်ၶၢႆၶႅပ်းတိၼ်ၼၼ်ႉဝႃႈ ၵူၼ်းၶၢႆပပ်ႉဢမ်ႇမႃးၶႃႈႁႃႉလုင်း။ ဢႃး ငိၼ်းဝႃႈမၼ်းၵႂႃႇယဵပ်ႇၺႃးၼၢမ်ၼႆ ထၢင်ႇတႄႉတိၼ်မၼ်းၸဵပ်းယူဝ်ႉ။ ၸၢႆးၼုမ်ႇလႆႈငိၼ်းယဝ်ႉ မၼ်းၸႂ်ဢမ်ႇလီၸွမ်းတႄႉတႄႉ။ ပေႃးၼၼ် လုင်းၸွင်ႇႁူႉၶႃႈႁႃႉ ႁိူၼ်းၶဝ်မီးတၢင်းလႂ်။ ႁိူၼ်းၶဝ်တႄႉ ယူႇၵိဝ်ႇၽၢႆႇလင်ၵၢတ်ႇၼႆႉဢိူဝ်ႈ။ ဢေႃႈ ၸူမ်းယဝ်ႉၶႃႈလုင်း။ ၽိူဝ်ႇမၼ်းၵႂႃႇထိုင်ၵိဝ်ႇဢၼ်ယူႇၽၢႆႇလင်ၵၢတ်ႇၼၼ်ႉယဝ်ႉ မၼ်းထၢမ်ပိူၼ်ႈထႅင်ႈ ပူႇၶႃႈပူႇ ပူႇႁဝ်းၸွင်ႇႁူႉၸၵ်းႁိူၼ်းၵူၼ်းၶၢႆပပ်ႉလိၵ်ႈၼၼ်ႉၶႃႈႁႃႉ။ ဢေႃႈ ႁူႉၸၵ်းဢိူဝ်ႈ ပဵၼ်လင်ၽၢႆႇပုၼ်ႉပိူၼ်ႈသုတ်းသုတ်းၼၼ်ႉယဝ်ႉဝႃႈ။ ဢေႃႈၶႃႈ ၸူမ်းယဝ်ႉၶႃႈပူႇ။ မိူဝ်ႈမၼ်းမိူဝ်းထိုင်ႁိူၼ်းၵူၼ်းၶၢႆပပ်ႉလိၵ်ႈၼၼ်ႉယဝ်ႉ မၼ်းလႆႈႁၼ်ယိင်းသၢဝ်ၵေႃႉဢၼ်ၸွႆႈမၼ်းမိူဝ်ႈဝႃးၼၼ်ႉၵမ်းလဵဝ်ယဝ်ႉဝႃႈ။ မၼ်းၵေႃႈဢမ်ႇၶဝ်ႈၵႂႃႇၵမ်းလဵဝ် ၵိုတ်းသေပႂ်ႉတူၺ်းယိင်းသၢဝ်ၼၼ်ႉယူႇ။ ၽွင်းၼၼ်ႉၵူၺ်းၼင်ႇၵဝ်ႇ လိူၵ်ႈလိူၵ်ႈယိင်းသၢဝ်ၼၼ်ႉ ၵဵပ်းၶူၼ်ႁူဝ်မၼ်းလီလီသေ ဢဝ်မၢၵ်ႇႁူဝ်မၼ်းမႃးတိုဝ်းသႂ်ႇယဝ်ႉ ယဵၼ်းပဵၼ်ၵူၼ်းၶၢႆပပ်ႉလိၵ်ႈၼၼ်ႉၵႂႃႇၵမ်းလဵဝ်။ ၸၢႆးၼုမ်ႇၵေႃႈ လႆႈႁၼ်ဢဝ်လီလီ။ မၼ်းလႆႈႁူႉဝႃႈ ၶူးသွၼ်မၼ်းလႄႈ ယိင်းသၢဝ်ၵေႃႉဢၼ်ၸွႆႈမၼ်းမိူဝ်ႈဝႃးၼၼ်ႉ ပဵၼ်ၵေႃႉလဵဝ်ၵၼ်ၼႆ မၼ်းၵေႃႈၼႅတ်ႈၶဝ်ႈၵႂႃႇၸူး ၸူးၶူးသွၼ်မၼ်းၵမ်းလဵဝ်။ တီႈတႄႉယဝ်ႉ ၶူးသွၼ်ၵေႃႈပဵၼ်ၵေႃႉလဵဝ်ၵၼ်တင်းယိင်းသၢဝ်ၵေႃႉမိူဝ်ႈဝႃးၼၼ်ႉၶႃႈလူး။ ၶူးသွၼ်တူၵ်းၸႂ်သေ ဝၢႆႇမႃးတူၺ်းမၼ်းယဝ်ႉ ယၵ်ႉၼႃႈမၼ်းၵမ်းၼိုင်ႈသေ ထၢမ်ဝႃႈ ယဝ်ႉပီႈသၢင်ႇၸွင်ႇၸႂ်လမ်ၶႃႈႁိုဝ်။ ဢေႃႈ ဢမ်ႇၸႂ်လမ်ၶႃႈ၊ ၶူးသွၼ်လီတေႃႇၶႃႈမႃးတႃႇသေႇလႄႈ ၶႃႈယုမ်ႇဝႃႈ တီႈၶူးသွၼ်ႁဵတ်းၵႂႃႇၼႆႉၵေႃႈ တိုၼ်းတေမီးလွင်ႈတၢင်းမၼ်းယူႇၼႆဢေႃႈ။ ၶူးသွၼ်ၵေႃႈ ၶိုၼ်းလၢတ်ႈၼႄၸၢႆးၼုမ်ႇတင်းမူတ်း လွင်ႈမၼ်းလႆႈပွမ်ပဵၼ်ၵူၼ်းၸၢႆးၼၼ်ႉယူႇ။ တင်းသွင်ဢုပ်ႇၵၼ်ယဝ်ႉ ၸၢႆးၼုမ်ႇၸင်ႇၶိုၼ်းၸူဝ်းၶူးသွၼ်မၼ်းဝႃႈ ၶူးသွၼ်ၶႃႈ မိူဝ်ႈၽုၵ်ႈၼႆႉ ႁဝ်းၵႂႃႇတူၺ်းၶေႃႈတွပ်ႇၸွမ်းၵၼ်ၶႃႈၼေႃႈ၊ ၶႃႈၸႂ်တိုၼ်ႇတဵၼ်ႈၸႃႉ။ ၶူးသွၼ်ႁူႉ လီလီ ၶႃႈၵေႃႈၸႂ်တိုၼ်ႇတဵၼ်ႈ ဢမ်ႇပိူင်ႈသင်ၵၼ်။ ဢူဝ်း မိူဝ်ႈၼႆႉၵူၼ်းၼမ်ဝႆႉၼင်ႇၵဝ်ႇၶႃႈလူး ၶူးသွၼ်၊ ၶႃႈတေပႂ်ႉႁႂ်ႈပိူၼ်ႈၶဝ်ႈၵႂႃႇတူၺ်းဢွၼ်တၢင်းၶႃႈမူတ်းမူတ်းၵွၼ်ႇ ၶႃႈၸင်ႇၵွႆႈၶဝ်ႈၵႂႃႇဝၢႆးလင်။ ႁဵတ်းၼၼ်ၵေႃႈလီယူႇၼႃႇ ၶူးသွၼ်မၼ်းၶိုၼ်းလၢတ်ႈ။ ပိူၼ်ႈၶဝ်ႈၵႂႃႇတူၺ်းယဝ်ႉသေ ဢွၵ်ႇမႃးၵေႃႉလႂ်ၵေႃႈဝႃႈဢမ်ႇဢွင်ႇဝႃႈၼႆ။ ၸၢႆးၼုမ်ႇထၢမ်ဝႃႈ ပဵၼ်ႁိုဝ်ၽွင်ႈၶႃႈ ပီႈသၢင်ႇၶဝ်တွပ်ႇၸွင်ႇဢွင်ႇၶႃႈႁႃႉ။ ႁိုဝ်ႁိုဝ် ၶႃႈတွပ်ႇမႃးပေႃးမီးႁႃႈပွၵ်ႈယဝ်ႉ ၵူၺ်းဢမ်ႇဢွင်ႇသေပွၵ်ႈ။ ၵေႃႉႁဝ်းတိုၵ်ႉမႃးတွပ်ႇပွၵ်ႈၼႆႉၵူၺ်း ႁၢင်ႈႁႅၼ်းၸႂ်ၵေႃႉႁဝ်းဝႆႉလႃႈ တိုၼ်းဢမ်ႇဢွင်ႇလႆႈၼႆ။ ၸၢႆးၼုမ်ႇဝၢႆႇၼႃႈမႃးၸူးၶူးသွၼ်မၼ်းယဝ်ႉလၢတ်ႈဝႃႈ ၵူၺ်းၵႃႈၶႃႈမၼ်ႈၸႂ်ယူႇၶႃႈၶူးသွၼ် ဝႃႈၶႃႈတိုၼ်းတေတွပ်ႇလႆႈလီယူႇ။ ၶႃႈၵေႃႈဝူၼ်ႉဝႃႈၸိူင်ႉၼၼ်ယဝ်ႉ၊ ပေႃးၼၼ် ၶႃႈတေၶဝ်ႈၵႂႃႇတူၺ်းၵွၼ်ႇၶႃႈၼႃႈ။ ၽိူဝ်ႇမၼ်းၶိုၼ်းဢွၵ်ႇမႃးတႄႉ လႆႈမႃးသိူဝ်ႈၶူဝ်းၽူႈမီးပိုၼ်ႉႁူႉလႄႈ ၶႅပ်းဝႆႉမီးၸၼ်ႉသေ လႆႈထႅင်ႈၶႅပ်းတိၼ်မႂ်ႇမႂ်ႇဢွၼ်ႇႁေၵူႈၼိုင်ႈ။ လိူဝ်သေၼၼ်ႉဢမ်ႇၵႃး ပၢႆလႆႈပႃးငိုၼ်းသူးထႅင်ႈ 10,000 ၵွၼ်ႇ။ ဢလူဝ်းလူဝ်း 10,000 ၵေႃႈဢမ်ႇငၢႆႈလူး ၵၢပ်ႈပၢၼ်ၼၼ်ႉ တေႃႈမၼ်းႁဵတ်းၵၢၼ်တေႃႇတႄႉ လႆႈဢဝ်ဝၼ်းၼိုင်ႈပႄႉၵူၺ်းၼႆ။ ႁဵတ်းၼၼ်သေ ပိူၼ်ႈဢွၼ်ၵၼ်မႃးထၢမ်မၼ်းယဝ်ႉလူး၊ မႂ်းၼႆႉၶႅၼ်ႇတႄႉယဝ်ႉဢၢႆႈၵေႃႉ၊ မႂ်းၵႂႃႇသွၼ်ႁူင်းႁဵၼ်းတီႈလႂ်မႃး၊ ၶူးသွၼ်မႂ်းပဵၼ်ၽႂ်ၼႆၼႃႇ။ မၼ်းၵေႃႈဝႃႈ ၶူးသွၼ်ၶႃႈၵေႃႈပဵၼ်ယိင်းသၢဝ်ၵေႃႉၼႆႉယဝ်ႉၶႃႈ၊ ၼၢင်းသွၼ်ၶႅၼ်ႇတႄႉဢိူဝ်ႈၼႃႇ။ ၵေႃႉၶဝ်တင်းလၢႆ ပေႃးၼၼ်သွၼ်ပၼ်ၶႃႈၽွင်ႈၸွင်ႇလႆႈၶႃႈ။ တၢင်းလင်ၸိူဝ်းၼၼ်ႉၵေႃႈဝႃႈ ၵဝ်ၶႃႈၵေႃႈၶႂ်ႈသွၼ် မႂ်းၵေႃႈၶႂ်ႈသွၼ်ဝႃႈၼႆ။ တင်ႈတႄႇဝၼ်းၼၼ်ႉမႃး ယိင်းသၢဝ်တင်းၸၢႆးၼုမ်ႇၼႆႉ ၶၢဝ်ႇၶႃႈလိုဝ်းလင်တူဝ်ႈတင်းဝဵင်းယဝ်ႉလူး။ လုၵ်ႈဢွၼ်ႇၵူၼ်းလူင်မႃးယွၼ်းသွၼ်လိၵ်ႈတီႈယိင်းသၢဝ်ၵေႃႉၼၼ်ႉ တင်းၼမ်တင်းလၢႆယူႇ။ ယိင်းသၢဝ်ၼၼ်ႉၵေႃႈ ဢမ်ႇလူဝ်ႇပွမ်ပဵၼ်ၵူၼ်းၸၢႆးထႅင်ႈယဝ်ႉ။ မၼ်းလႆႈပဵၼ်ၽူႈယိင်းၸွမ်းၼင်ႇၵၢင်ၸႂ်မၼ်း တဵမ်တဵမ်ထူၼ်ႈထူၼ်ႈ ၶဝ်ႈၵႄႈဢွၵ်ႇၵၢင်ပိူၼ်ႈလူၺ်ႈ ဢမ်ႇလူဝ်ႇၵူဝ်ၽႂ်ထၢင်ႇလဵၵ်ႉမၼ်းထႅင်ႈယဝ်ႉဝႃႈ။ ဝၢႆးသေၼၼ်ႉမႃး ၸၢႆးၼုမ်ႇဢဝ်ငိုၼ်းသူးတီႈမၼ်းလႆႈမႃးၼၼ်ႉ ႁဵတ်းႁူင်းႁဵၼ်းပၼ်ၶူးသွၼ်မၼ်းသေ ပေႃးတၼ်းတၼ်းၵေႃႈ မႃးတၢၼ်ႈၶႆႈပၼ်ႁႅင်းၸႂ်လုၵ်ႈႁဵၼ်းၶဝ်ပႃး။ မႃးလၢတ်ႈၼႄလွင်ႈဝႃႈ လုၵ်ႉတီႈၽဝဢၼ်တႅမ်ႇသုတ်းသေ တေႃႇပေႃးလႆႈႁွတ်ႈထိုင်တီႈဢွင်ႇမၢၼ်ၼႆႉ တေလႆႈၶတ်းၸႂ်ၵႃႈႁိုဝ်။ ယဝ်ႉၵေႃႈ တူင်ႇဝူင်းႁိမ်းႁွမ်းႁဝ်းၼၼ်ႉပဵၼ်ၸိူင်ႉႁိုဝ်၊ ၵူၼ်းမဵဝ်းလႂ်တေဢွၼ်ႁဝ်းၶိုၼ်ႈယႂ်ႇၸဵမ်ၸိူဝ်းၼႆႉ။ လုၵ်ႈႁဵၼ်းၵေႃႈ ၵျိူၵ်ႈလၢႆးပုင်သွၼ်ၶူးၼႃႇဝႃႈၼႆ။ ပိူၼ်ႈဝႃႈ ၽူႈယိင်းၼႂ်းယၢမ်းမႄႈ ဢမ်ႇၶႅၼ်ႇဢမ်ႇႁူႉပဵင်းၵူၼ်းၸၢႆးဝႃႈမႂ်းဝႃႈ။ ၵူၺ်းၵႃႈ ၵဝ်တႄႉဝႃႈ လၢႆးပုင်သွၼ်ၶူးႁဝ်းၼႆႉ မိူၼ်ႁၢင်ႈၶႆႈၶႅမ်ႉဝႆႉမႂ်းႁူႉ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၵဝ်ၵေႃႈဝႃႈၼၼ်။ မီးၶူးသွၼ်ပဵၼ်ၽူႈယိင်းၼႆႉ ၶဝ်မေႃလၢတ်ႈၼႃႇၼေႃႈမႂ်းဝႃႈ။ ၸၢႆးၼုမ်ႇတႄႉ မႃးၶွပ်ႈၸႂ်တေႃႇလုင်းမူၼ်း တီႈဝႆႉမဵတ်ႉတႃႇတေႃႇမၼ်း တီႈပၼ်တိုဝ်ႉတၢင်းမၼ်းလႄႈ တီႈပဵၼ်ၶူးသွၼ်ၵေႃႉဢွၼ်တၢင်းသုတ်းၼႂ်းၸူဝ်ႈပၢၼ်မၼ်းၼႆယူႇ။ ပေႃႈလုင်းၶႃႈ သင်ဝၼ်းၼၼ်ႉဢမ်ႇမီးပေႃႈလုင်းၵေႃႉၼိုင်ႈၼႆ ထၢင်ႇဝၼ်းမိူဝ်ႈၼႆႉၵေႃႈ တေဢမ်ႇမီးမႃးလႆႈတွၼ်ႈတႃႇၶႃႈ။ ဢိူဝ်ႈ လီယဝ်ႉ ၵဝ်ပဵင်းပေႃးၸႂ်ၼႂ်းတူဝ်မႂ်းၼႃႇၵူၺ်း။ ၸွင်ႇမႂ်းႁူႉဝၼ်းဢွၼ်တၢင်းသုတ်း တီႈမႂ်းမႃးယွၼ်းၵိၼ်ၶဝ်ႈၵဝ်လႄႈ မႂ်းၵေႃႉဢၼ်ၸုၵ်းတေႃႇၼႃႈၵဝ်ယူႇမိူဝ်ႈလဵဝ်ၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်ယဝ်ႉဝႃႈ။ ၵဝ်ၸူမ်းၸွမ်းမႂ်းပေႃးဢမ်ႇသုတ်းဢမ်ႇသဵင်ႈယဝ်ႉဝႃႈ။ လုင်းမူၼ်းတင်းလၢတ်ႈတင်းၶူဝ်။ ဢႃႈပုမ်ႇ ဢၢႆႈၼုမ်ႇတိၼ်လၢႆဢၼ်ဝႃႈၼၼ်ႉၵေႃႈ သုတ်းယဝ်ႉၶႃႈ။